မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ သိုၵ်းမၢၼ်ႈပိုတ်ႇၸၼ်ႉၸွမ်သေတႃႉ တီႈၸၼ်ႉၸွမ်ပၢင်လူင် ဢမ်ႇမီးလုၵ်ႈႁဵၼ်းမႃးၶိုၼ်ႈႁဵၼ်း။ ယွၼ်ႉသိုၵ်းၸၢဝ်းၶိူဝ်းပိုတ်းယိုဝ်းၵၼ်လႄႈ ၵူၼ်းပၢႆႈၽေးၼႂ်းၸႄႈဝဵင်းၼမ်ႉတူႈ သီႇပေႃႉ ႁဵင်ပၢႆ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ၶွင်ႇသီႇသိုၵ်းယိပ်းမိူင်း ၶၼ်ၶုၼ်ၶိုၼ်ႈ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ ၸဵမ်ၸိူဝ်းၼႆႉၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း ပူင်ၶေႃႈသင်ႇ ႁႂ်ႈၸၼ်ႉၸွမ်ၶေႃးလဵၵ်ႉ ပိုတ်ႇၵၢၼ်သွၼ်ၵၢၼ်ႁဵၼ်းၵူႈတီႈ ၼႂ်းဝၼ်းထီႉ 5 လိူၼ်မေႇၼႆႉသေတႃႉ တီႈၸၼ်ႉၸွမ်ပၢင်လူင် ၸိုင်ႈတႆးပွတ်းၸၢၼ်းတႄႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇမီးလုၵ်ႈႁဵၼ်း ဢၼ်မႃးႁၢင်ႈႁႅၼ်းတူဝ်ႈတၼ်းတႃႇၶိုၼ်ႈႁဵၼ်း။ ဢမ်ႇၶိုၼ်ႈၶႃႈ။ ပေႃးဝႃႈသိုၵ်းယိပ်းႁဵတ်းၼႆတႄႉ ဢမ်ႇၶႂ်ႈၶိုၼ်ႈႁႅင်းၼႆၼႆ ၶဝ်ႁဵတ်းဢၼ်လွင်ႈဢမ်ႇလီ ႁေၵေႃႈ ၸႂ်ႉႁဝ်းသွၼ်ႁဵၼ်းၼႆၵေႃႈ ၵႂၢမ်းဢင်းၵိတ်ႉၵေႃႈ မၼ်းတေပဵၼ်ၵႂႃႇၵႂၢမ်းမိူၼ်ၸိူင်ႉၵူႈပွၵ်ႈ မၼ်းမိူၼ်ၸိူင်ႉၶဝ်ယိပ်းၼၼ်ႉၼႃႇ မၼ်းတေဢမ်ႇပီႈလႆႈ ယဝ်ႉၵေႃႈ ၶဝ်သွၼ်ၵေႃႈ ဢမ်ႇၶႅမ်ႉၼႆလႄႈ ဢမ်ႇၶႂ်ႈၶိုၼ်ႈၶႃႈ။ ယွၼ်ႉပိူဝ်ႈၵူၼ်းၼုမ်ႇသၢၼ်ၶတ်းသိုၵ်းမၢၼ်ႈယိုတ်းမိူင်းမႃး ၶဝ်ႈတင်း 3 လိူၼ်ပၢႆယဝ်ႉလႄႈ ဢၼ်သိုၵ်းမၢၼ်ႈၸႂ်ႉပိုတ်ႇၸၼ်ႉၸွမ်ၶိုၼ်းၼႆႉ ၵူဝ်ပဵၼ်ၽႅၼ်ၵၢၼ်တႃႇၵဵပ်းသဵၼ်ႈၸိုဝ်ႈလုၵ်ႈဢွၼ်ႇ တႃႇပႂ်ႉတူၺ်းတီႉၺွပ်းၵုမ်းၶင်လုၵ်ႈဢွၼ်ႇၵူၺ်းယဝ်ႉၼႆ ပေႃႈမႄႈလုၵ်ႈႁဵၼ်းတႄႉ မႆႈၸႂ်ဝႆႉ။ ယူႇၽၢႆႇတႂ်ႈမိုဝ်း ဢၼ်ၼၵ်ႉသိုၵ်းႁေ ႁဝ်းၶႃႈၵေႃႈ လႆႈပွႆႇမႃးၵေႃႈ ႁဝ်းၶႃႈဢမ်ႇၶႂ်ႈလႆႈၶႃႈ ၼႆၼၼ်ႉၶႃႈၼႃႇ။ ၽႅၼ်ၵၢၼ်မၢၼ်ႈၼႆႉ တေဝႃႈႁိုဝ် ဢမ်ႇႁူႉၼေႃႈ၊ ဝၢၼ်ႈမိူင်း 1 လိူၼ် 2 လိူၼ် တေလီႁိုဝ် တေဢမ်ႇလီႁိုဝ် ႁဝ်းၵေႃႈဢမ်ႇႁူႉၸွမ်းၼၼ်ႉၼႃႇၼႃႇ။ ပေႃးၶဝ်ထၢမ်မႃးၵေႃႈ လုၵ်ႈႁဝ်း ဢမ်ႇဝႆႉလႆႈၶႃႈ၊ ႁဝ်းၶႃႈဢမ်ႇမီးငိုၼ်း ႁဝ်းၶႃႈဝႃႈၸိူင်ႉၼႆ၊ ပေႃးဢမ်ႇလႆႈၵေႃႈ ၸႂ်ႉလုၵ်ႈဢွၼ်ႇပၢႆႈယဝ်ႉၼၼ်ႉၼႃႇ။ ၼႂ်းလိူၼ်မေႇၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ ႁႂ်ႈမႃးလူင်းလၢႆးမိုဝ်းသေ မႃးၶဝ်ႈႁဵတ်းၵၢၼ်ၶိုၼ်း။ သင်ဝႃႈမႃးႁဵတ်းၵၢၼ်ၶိုၼ်းၼႆ တေပူတ်းပၼ်တူတ်ႈတၢမ်ႇ ဢၼ်ပိုၼ်ၽၢဝ်ႇဢဝ်လွင်ႈလူၺ်ႈမတ်ႉတႃ 505 ၼၼ်ႉ ဝႃႈၼႆသေတႃႉ မေႃသွၼ်မၢင်ၸိူဝ်း ဢမ်ႇယွမ်းမႃးႁဵတ်းၵၢၼ်။ မေႃသွၼ်ၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ငိၼ်းၶၢဝ်ႇဝႃႈ သိုၵ်းမၢၼ်ႈတေလႅၵ်ႈလၢႆႈလၢႆးပိူင်ႁဵၼ်း တေႁႂ်ႈႁဵတ်းၼႂ်းၶၢဝ်းတၢင်းပွတ်းပွတ်းသေ တေပၼ်ပွႆႉပၼ်ၶူး တေပၼ်ပႃးၵၢၼ်ၵမ်းလဵဝ်။ ၸိူဝ်းယဝ်ႉၵၢၼ်ႁဵၼ်းၼၼ်ႉ ႁႂ်ႈမႃးတၢင်ႇယွၼ်းပဵၼ်ၶူးသွၼ်တီႈၸၼ်ႉၸွမ်။ မေႃသွၼ်ၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ငိၼ်းၶၢဝ်ႇဝႃႈ သိုၵ်းမၢၼ်ႈတေလႅၵ်ႈလၢႆႈလၢႆးပိူင်ႁဵၼ်း တေႁႂ်ႈႁဵတ်းၼႂ်းၶၢဝ်းတၢင်းပွတ်းပွတ်းသေ တေပၼ်ပွႆႉပၼ်ၶူး တေပၼ်ပႃးၵၢၼ်ၵမ်းလဵဝ်။ ၸိူဝ်းယဝ်ႉၵၢၼ်ႁဵၼ်းၼၼ်ႉ ႁႂ်ႈမႃးတၢင်ႇယွၼ်းပဵၼ်ၶူးသွၼ်တီႈၸၼ်ႉၸွမ်။ ဝဵင်းပၢင်လူင် ၸႄႈဝဵင်းလွႆလႅမ်ၼႆႉ မီးႁူင်းႁဵၼ်းၸၼ်ႉၸွမ်ပၢင်လူင် ၸၼ်ႉၸွမ်ၶွမ်ႇပိဝ်ႇတိူဝ်ႇ ၸၼ်ႉၸွမ်ထႅၵ်ႉၼူဝ်ႇလူဝ်ႇၵျီႇ ၼီႈပိၺ်ႇၺႃႇ ၸိူဝ်းၼႆႉ။ ဢူၺ်းလီပွတ်းႁွင်ႇ ဢၼ်မီး TNLA တင်း SSPP ပဵၼ်ပၢင်တိုၵ်းၵၼ်တင်း RCSS မႃးႁၢဝ်ႈႁႅင်း ၼႂ်းၸႄႈဝဵင်းၼမ်ႉတူႈ သီႇပေႃႉ ၶၢဝ်းတၢင်းမီးႁိမ်းၸမ်လိူၼ်။ ၵူၼ်းမိူင်းပၢႆႈၽေးသိုၵ်းႁဵင်ပၢႆ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ယွၼ်ႉပၢင်တိုၵ်းလႄႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉတူႈ သီႇပေႃႉ ၵျွၵ်ႉမႄး လႆႈပၢႆႈယၢၼ်ႁိူၼ်းယေးတီႈယူႇၵူၺ်းဢမ်ႇၵႃး ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်း မၢတ်ႇၸဵပ်းလူႉတၢႆ မၢၵ်ႇလူင်တူၵ်းသႂ်ႇႁိူၼ်းၵူၼ်းဝၢၼ်ႈ ၸုမ်းယိပ်းၵွင်ႈၵၢင်ႇ ၽဝ်ႁိူၼ်းယေးၵူၼ်းဝၢၼ်ႈသေ ၾႆးမႆႈလူႉၵွႆ ၼပ်ႉႁူဝ်ပၢၵ်ႇလင်။ သီႇပေႃႉၼႆႉ ပဵၼ်သၢႆတႃႈတေႉ ဢၼ်ၸမ်မၢၼ်ႈလီႈၼမ်ႉတူႈၼၼ်ႉၼႃႇ ပိူၼ်ႈငိၼ်းသဵင်မၢၵ်ႇမၼ်းတူၵ်းႁေၵေႃႈ ၶဝ်ၵေႃႈၵူဝ်ႁေၼႆႉ ပႆမႃးၼၼ်ႉၼႃႇ။ ပေႃးပဵၼ်လႆႈလႄႈ ပေႃးလၢတ်ႈလႆႈလႄႈ ၵၼ်ပေႃးၶႂ်ႈယိုဝ်းၵေႃႈ ယိုဝ်းၵၼ်ၼႂ်းထိူၼ်ႇ ယႃႇမႃးယိုဝ်းၵၼ်ၼႂ်းဝၢၼ်ႈၼႂ်းသူၼ် ႁႂ်ႈၼိူဝ်ႉဝဵၼ်ႈၵၼ်ၼႂ်းဝၢၼ်ႈၼႂ်းသူၼ် ႁႂ်ႈၼိူဝ်ႉၽိတ်းၵၼ်တေႃးၵၼ်ၼႂ်းထိူၼ်ႇၼႂ်းၶိူဝ်းၼၼ်ႉလႄႈ မၼ်းတုမ်ႉတိူဝ်ႉၼႆႉ ၵူၼ်းဝၢၼ်ႈပႃႈႁဝ်းၵေႃႈ ဢၼ်ၼႆႉႁဝ်းႁၼ်ထိုင်တႄႉ ပေႃးဝႃႈတုၵ်းယွၼ်းၼႆႉ ႁၼ်ဝႃႈၶႂ်ႈတုၵ်းယွၼ်းၼႆၵေႃႈ မိူဝ်ႈလဵဝ်ပေႃးပဵၼ်မႃး ထမ်ႇမပဵၼ်ၼႂ်းဝၢၼ်ႈ တုမ်ႉတိူဝ်ႉၼႂ်းဝၢၼ်ႈ မိူဝ်ႈလဵဝ်တႃႇလႄႈ မိူဝ်ႈလဵဝ်ႁိူၼ်းလင်ႁိူၼ်းၼၼ်ႉ ပႆၵႂႃႇပဵၼ်ပၢၵ်ႇပၢႆၼႃႇ တႃႇတေၶိုၼ်းမႄးတင်ႈၶိုၼ်းၼၼ်ႉဝႃႈ မၼ်းငၢႆႈ ပဵၼ်ႁိူၼ်းၼိုင်ႈလင်သုမ်းငၢႆႈၼႃႇ ၼႆႉမၼ်းလွင်ႈၼႆႉ ၶိုၼ်းမၼ်းၵႂႃႇၶၢဝ်းယၢဝ်းၵႂႃႇ ႁဵတ်းႁႂ်ႈလႆႈၸွမ်းၼင်ႇ ၸိူဝ်းၾႆးမႆႈၸိူင်ႉၼႆတႄႉ ၶဝ် တႃႇတေၶိုၼ်းၵႄႇပၢၼ်ၵူၼ်းၼၼ်ႉဝႃႈ ၶႂ်ႈယၢပ်ႇၵွၼ်ႇ။ တင်ႈတႄႇသိုၵ်းယိုတ်းဢႃႇၼႃႇမႃးၼႆႉ ၸုမ်းသိုၵ်းၼႂ်းမိူင်းတႆး ၼႂ်းမိူင်းၶၢင် ဢိၵ်ႇပႃးၸွမ်းလႅၼ်လိၼ်ၸိူဝ်းၼႆႉ ပဵၼ်ပၢင်တိုၵ်းၵၼ် ဢမ်ႇထၢတ်ႇဢမ်ႇဝႆႉ။ ၵူၼ်းဝၢၼ်ႈၼပ်ႉႁူဝ်ႁဵင် လႆႈပၢႆႈယၢၼ်ႁိူၼ်းယေးတီႈယူႇ ယၢပ်ႇၽိုတ်ႇတီႈယူႇတီႈသဝ်းလႄႈ လွင်ႈၵိၼ်ယႅမ်ႉ။ ၵူၼ်းပၢႆႈၽေးသိုၵ်းၸိူဝ်းၼႆႉ ပဵၼ်ၵူၼ်းဝၢၼ်ႈ ၼႂ်းၸႄႈဝဵင်းၼမ်ႉတူႈလႄႈ သီႇပေႃႉ မိူၼ်ၼင်ႇ ဝၢၼ်ႈၶၢႆးမွၼ်၊ မၢၼ်ႈၵျွင်း၊ မၢၼ်ႈလီႈ၊ ပၢင်လူင်၊ ယေႇဢူဝ်း၊ ၵုင်းသႃႇ၊ ၵုင်းၸၢင်ႈလဵၵ်း၊ တႃႈတေႉ ၸိူဝ်းၼႆႉ။ သိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 3 လိူၼ်ပၢႆၼႆႉ ၶၼ်ၵုၼ်ႇ ၽၵ်းမီႇ ၶဝ်ႈသၢၼ် ၼမ်ႉမၼ်း ၵိူဝ် ၽွင်ဝၢၼ် ၵျွၵ်းၶိုၼ်ႈလႄႈ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ ဢၼ်ၼမ်ႉမၼ်းၸိူဝ်းၼႆႉၼႆႉ မၼ်း ပိူၼ်ႈဢမ်ႇမႃးယုၵ်ႉၶိုၼ်ႈ ၵူႈဝၼ်း ၵူႈဝၼ်း 1000 ၶႅၼ်းဝၼ်းသွင်ဝၼ်း ၶိုၼ်ႈ 1000 ႁဵတ်းၼႆ တီႈတေႃႈလဵဝ် 38,000 ဝႃႈလူး။ ဢၼ်ၼမ်ႉမၼ်းဢၼ်ပၢၼ်ၵၢင်ဢၼ်ၼၼ်ႉ ၼမ်ႉမၼ်းဢၼ်ႁဝ်းယိပ်းတႄႉတႄႉ ဝႃႈသူၺ်ႇပႄးၼႆၼၼ်ႉၼႆႉ 40,000 ပၢႆႁဝ်းယူႇ။ ၼႆႉၽွင်ဝၢၼ်ၵေႃႈ ၼိုင်ႈထူင် 1000 ၼႆႉ ပဵၼ် 1000 ပၢႆၵူမ်း။ ၵိူဝ်ၼိုင်ႈထူင်ၼိုင်ႈၵူမ်းၼႆႉ တေႃႈလဵဝ်ႁဵတ်းၵူမ်း 5 ၶၼ်ႁဵတ်းၼႆဝႃႈလူး။ ငရုတ်ႉသီႇၵေႃႈၶိုၼ်ႈ ၶိုၼ်ႈၵူႈမဵဝ်း ဢၼ်ႁဝ်းယိပ်းၼႆႉ ၶိုၼ်ႈၵူႈမဵဝ်း ၵူႈမဵဝ်း ဢၼ်ႁဝ်းၶၢႆႁႂ်ႈၶိုၼ်ႈ။ ၼမ်ႉမၼ်းၼိုင်ႈပုင်း 19,000 ၵေႃႈ ၶဝ်ႈၶူဝ်းၶဝ်ႈသွႆး 1000 1,500 ဝႃႈ လႆႈယွမ်းယွမ်းသႂ်ႇ ပိူဝ်ႈၼမ်ႉၵိၼ်ဢိမ်ႇ ၼႆၼႆႉ ယႃႇၽိုတ်ႇတႄႉ ယႃႇၽိုတ်ႇတႄႉတႄႉဝႃႈဝႃႈဝႃႈ။ ၶၼ်ၵုၼ်ႇၵေႃႈ ၶိုၼ်ႈယူႇၵူႈဝၼ်း၊ တီႈပၢၼ်ႇယေးငိုၼ်းသမ်ႉ ၵႂႃႇထုၵ်ႇၵႂႃႇထွၼ်ငိုၼ်းယၢပ်ႇလႄႈ ၶႂ်ႈသိုဝ်ႉၶူဝ်းတႃႇၵိၼ်တႃႇၶၢႆဝႆႉၵေႃႈ ၵိၼ်းၸႂ်ဝႆႉယူႇၼႆၶႃႈ။ ဢလူဝ်း 825 ဝႃႈ ႁဝ်းဢဝ်တူၵ်းၵိၼ် မိူဝ်ႈၼႆႉ တူၵ်းဢၼ်လႄႈႁဝ်းဢၼ်ၼႆႉ လႆႈ ၼိုင်ႈဝၼ်း 30 ၼၼ်ႉလူး လၢႆလိူၼ်ဢႃႈ ၼႆႉ တိုၵ်ႉႁႃတူၵ်းမိူဝ်ႈၼႆႉဝႃႈလူး။ ၼိုင်ႈၵေႃႉ ၼိုင်ႈဢူၵ်းၼႆႉ ပၼ် 300,000 ဝႃႈလူး။ ႁဝ်းဝႃႈ ၶၼ်ၵုၼ်ႇၵေႃႈၶိုၼ်ႈၼႃႇ ၶႂ်ႈထုၵ်ႇႁေ ၶႂ်ႈထုၵ်ႇႁေ သိုဝ်ႉဝႆႉၼမ်ႉမီႇၼမ်ႉမၼ်းႁေၼႆ ၼႆ တေထုၵ်ႇၵၢၼ်ႁိုဝ်ၼႆ ႁဝ်းသိုဝ်ႉလႆႈၼမ်ႉမၼ်းၼႆ 10 ပုင်းႁေ ၶဝ်ႈသၢၼ်ႁေ သွင်သၢမ်ၸွင်ႈၼႆ ၶႅၼ်းၼႆ ၼႆ ထုၵ်ႇပၼ်ႁဝ်းလူးၼႆ တေလွႆးၵႂႃႇၵႃႈလႂ်ၼႆ ႁဝ်းတေသင်ႇၼမ်ႉမၼ်းတွင်ႇၵီႈၼႆ ၼႆ ႁဝ်းတႅမ်ႈပၼ်လႆႈလႆႈ ၼႆ တၢင်းပုၼ်ႉၵူဝ်ထုၵ်ႇလႆႈၼႆ ဝႃႈၵမ်းပိူၼ်ႈ ၸႅၵ်ႇပိူၼ်ႈၸဵင်ႇ ၼိုင်ႈဝၼ်း 300,000 ဢဝ်ယၢင်ႇပူၵ်းၵိၼ် 300,000 500,000 ၼႃႇ ၵူဝ်လႆႈၸိူင်ႉၼၼ်ၵူၺ်း ၼႆဝႃႈ။ ႁဝ်းၵေႃႈ ဢမ်ႇလွႆးႁႄ ၼႆ တေႃႈလဵဝ်ၼႆႉ လူဝ်ႇသိုဝ်ႉၼမ်ႉမၼ်းၶိုၼ်ႈတိၵ်းတိၵ်း ပေႃးသဵင်ႈပုင်းဢဝ် ၶိုၼ်ႈထႅင်ႈ 1,000 2,000 ဢႃႈ ပေႃးသဵင်ႈဢႃႈ သွင်သၢမ်ဝၼ်း သဵင်ႈပုင်းဢဝ် ၶိုၼ်ႈထႅင်ႈႁႂ်ႈၼႆၼႆလူး။ ၼႂ်းထုင်ႉလွႆလႅမ်ပၢင်လူင်ၼႆႉ မိူဝ်ႈသိုၵ်းမၢၼ်ႈပႆႇယိုတ်းဢႃႇၼႃႇ ၼမ်ႉမၼ်းၵိၼ်ၼိုင်ႈၸွႆႉ 38,000၊ ဝၢႆးသိုၵ်းယိုတ်းဢႃႇၼႃႇယဝ်ႉ ၼမ်ႉမၼ်းၵိၼ်ၼိုင်ႈၸွႆႉ 40,000 ပၢႆ၊ မိူဝ်ႈသိုၵ်းမၢၼ်ႈပႆႇယိုတ်းဢႃႇၼႃႇ ၵိူဝ်ၼိုင်ႈထူင် 1,000၊ ဝၢႆးသိုၵ်းယိုတ်းဢႃႇၼႃႇယဝ်ႉ ယၢမ်းလဵဝ် ၵိူဝ်ၼိုင်ႈထူင် 1,200။ မိူဝ်ႈပႆႇယိုတ်းဢႃႇၼႃႇ ၼမ်ႉမၼ်းၵႃး ထၢတ်ႈသီႇ 1 လိတ်ႉ 800 ပၢႆ တေႃႈလဵဝ် 1,500 ၶၼ်ၼႆၶႃႈ။ သိုၵ်းမၢၼ်ႈပိုတ်ႇပၼ်ၶိုၼ်း သၢႆၼႅင်ႈဢိၼ်ႇထႃႇၼႅတ်ႉၵူႈသၢႆ ပႃးၸဵမ်သိမ်း MPT တႄႇလီႇၼေႃး ဢေႃႇရီႇတူး မၢႆတႆး ၸိူဝ်းၼႆႉ ၵူၼ်းမိူင်းမုင်ႈမွင်း ယႃႇႁႂ်ႈပိၵ်ႉၶိုၼ်းသၢႆၼႅင်ႈဢိၼ်ႇထႃႇၼႅတ်ႉၼႆၶႃႈ။ ၸႂ်ႈၶႃႈဢေႃႈ၊ လႅင်းဢိၼ်ႇထႃႇၼႅတ်ႉတႄႉ လႆႈၶိုၼ်းယဝ်ႉၶႃႈ။ MPT တႄႉၵေႃႈ လႆႈမႃးမွၵ်ႈ 5 ဝၼ်းၼႆႉဢေႃႈ။ တႄႉဢမ်ႇပႆႇလႆႈၶိုၼ်းၶႃႈ။ တေပိုတ်ႇပၼ်ၵႃႈႁိုဝ် ဢၼ်ဝႃႈၼၼ်ႉ ဢမ်ႇႁူႉလႆႈၶႃႈ။ တေပိၵ်ႉၶိုၼ်းၵေႃႈ ၶဝ်တေပိၵ်ႉယူႇ၊ ဢမ်ႇႁူႉလႆႈၸႂ်ၶဝ်ယဝ်ႉၶႃႈ။ ၸဵမ်မိူဝ်ႈသိုၵ်းယိုတ်းဢႃႇၼႃႇဝၢၼ်ႈမိူင်း မိူဝ်ႈႁူဝ်လိူၼ်ၾႅပ်ႇဝႃႇရီႇမႃး တေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈၶတ်းၸႂ် တတ်းၼႅင်ႈသၢၼ်ဢိၼ်ႇထႃႇၼႅတ်ႉ ဢမ်ႇပၼ်ၶၢဝ်ႇၼႂ်းမိူင်းႁူဝ်ႈဢွၵ်ႇ၊ ဢမ်ႇပၼ်လုမ်ႈၾႃႉႁူႉၶၢဝ်ႇမၢၼ်ႇမႅၼ်ႈၼႂ်းမိူင်း၊ တီႉၺွပ်းၽူႈဢဝ်ၶၢဝ်ႇ 50 ပၢႆ၊ ပိုၼ်ၽၢဝ်ႇယႃႉၸုမ်းၶၢဝ်ႇလွတ်ႈလႅဝ်း ၶႂ်ႈဝႃႈတင်းမူတ်း။ လိုၼ်းသုတ်း ပႃးၸဵမ်သင်ႇပူတ်းၾင် သလွင်းထီႇဝီႇသေ ဝႆႉပၼ်ၵူၼ်းမိူင်းတူၺ်းၶၢဝ်ႇ MRTV လႄႈ မျႃႉဝတီႇ ဢၼ်ပဵၼ်သိုဝ်ႇၶွင်ၸုမ်းသိုၵ်းမၢၼ်ႈၼၼ်ႉၵူၺ်း။ ၵူၼ်းမိူင်းႁူမ်ႈတုမ် ဢၼ်တိုၵ်ႉလႆႈၸိမ်းၼမ်ႉလႅမ်ႉ လွင်ႈလွတ်ႈလႅဝ်းတီႇမူဝ်ႇၶရေႇသီႇမႃး ပႆႇတဵမ် 10 ပီၼၼ်ႉ ပဵၼ်ဢၼ်ယူႇယၢပ်ႇသေလႆႈသုၼ်ႇလႆႈလွင်ႈလွတ်ႈလႅဝ်း။ ယၢမ်းလဵဝ်ၵေႃႈ မုင်ႈမွင်းယႃႇႁႂ်ႈသိုၵ်းမၢၼ်ႈ ၶိုၼ်းပိၵ်ႉႁူပိၵ်ႉတႃၵူၼ်းမိူင်းထႅင်ႈၵူၺ်းယဝ်ႉၼႆၶႃႈ။ ၽုၺ်ႇပၼ်ၼႆႉတႄႉလီၼႃႇ လႆႈႁူႉၶၢဝ်ႇၼွၵ်ႈမိူင်းၼႂ်းမိူင်းၼၼ်ႉၼႃႇၼေႃႈလုၵ်ႈၼေႃႈ။ ပေႃးဝႃႈဢမ်ႇၽုၺ်ႇၼႆ မိူၼ်ၵူၼ်းလႆႈယူႇၼႂ်းလပ်းသိင်ႇၼၼ်ႉ ဢီႈသင်ၵေႃႈဢမ်ႇႁၼ်ၼႃႇလုၵ်ႈၼေႃႈ။ ဢၼ်သိုၵ်းမၢၼ်ႈ ပိုတ်ႇပၼ်သၢႆဢိၼ်ႇထႃႇၼႅတ်ႉၶိုၼ်းၵမ်းၼႆႉၵေႃႈ ၵူၼ်းၼုမ်ႇၽူႈလူင်ႉလႅၼ်ႇ ၾၢႆႇ IT ၶဝ်တႄႉလၢတ်ႈဝႃႈ လႅပ်ႈသိုၵ်းမၢၼ်ႈၵုမ်းလႆႈသၢႆဢိၼ်ႇထႃႇၼႅတ်ႉတင်းမူတ်းယဝ်ႉလႄႈ ၶဝ်ပွႆႇပၼ်ၵူၼ်းမိူင်းၸႂ်ႉသေ ပႂ်ႉတူၺ်းသၢႆၸုမ်းၵူၼ်းမိူင်း ၸိူဝ်းလုၵ်ႉၽိုၼ်ႉသၢၼ်ၶတ်းၶဝ်ၼၼ်ႉယူႇ။ ပႆႇထုၵ်ႇလီဝၢင်းၸႂ်သေ ၸႂ်ႉဢိၼ်ႇထႃႇၼႅတ်ႉ လွတ်ႈလွတ်ႈလႅဝ်းလႅဝ်း တေၸႂ်ႉတေလၢတ်ႈသင် ၼႂ်းသူဝ်ႇသျႄႇမီႇတီႇယႃႇၵေႃႈ ထုၵ်ႇလီဝူၼ်ႉထိုင်လွင်ႈႁူမ်ႇလူမ်ႈၸဝ်ႈၵဝ်ႇလီလီ ဝႃႈၼႆၶႃႈဢေႃႈ။ တပ်ႉသိုၵ်း RCSS လႄႈ SSPP ၶဵင်ႈၶႅင်ၵၢၼ်သိုၵ်း ၼႂ်းပိုၼ်ႉတီႈထုင်ႉဝဵင်းသီႇပေႃႉလႄႈ ၵူၼ်းဝၢၼ်ႈၸိူဝ်းပိုင်ႈဢိင်ၵၢၼ်ႁေႃႈႁိူဝ်းၵေႃႈ ထူပ်းလွင်ႈယၢပ်ႇၽိုတ်ႇ။ ပၢင်တိုၵ်းၼၼ်ႉ လႆႈဢွၼ်ၵၼ်ပၢႆႈၶႃႈဢေႃႈ။ ၵမ်ႈၽွင်ႈၵေႃႈ တၼ်းလႆႈၶူဝ်းလဵင်း ၵမ်ႈၽွင်ႈၵေႃႈ ဢမ်ႇတၼ်းလႆႈသင်ၶႃႈ။ ႁဝ်းၶႃႈ ဢမ်ႇႁတ်းၼူဝ်းၸၢၵ်ႈႁိူဝ်းၵွၼ်ႇၶႃႈဢေႃႈ။ လႆႈလၵ်ႉပွႆႇလူင်းၸွမ်းၼမ်ႉလွႆးလွႆးၵူၺ်းၶႃႈဢေႃႈ။ ယွၼ်ႉတပ်ႉသိုၵ်းမၢၼ်ႈယိုတ်းဢႃႇၼႃႇလႄႈ ၵၢၼ်ဢႅဝ်ႇလႄႇၼႂ်းထုင်ႉဝဵင်းသီႇပေႃႉၵေႃႈဢမ်ႇလီ။ လိူဝ်ၼၼ်ႉ ဢၼ်တုမ်ႉတိူဝ်ႉႁႅင်းၵေႃႈ ၽွင်းၶၢဝ်းမႆႈၼႆႉ တီႈဢႅဝ်ႇလႄႇလၢႆတီႈ လႆႈပိၵ်ႉဢိုတ်းလႄႈ ၸဝ်ႈႁိူဝ်းၸိူဝ်းယၢမ်ႈသူင်ႇၶႅၵ်ႇၶဝ်ၵေႃႈ ပီၼႆႉဢမ်ႇမီးငိုၼ်းၶဝ်ႈ။ ၶဝ်မီးၽႂ်ပူၼ်ႉၼမ်ႉ ၽႂ်ၼင်ႈၽႂ်ၼႆႉဝႆႉ ႁဵတ်းၼၼ် ထွင်ႇတုင်းႁေ ဢဝ်ၵူၼ်းဝၢၼ်ႈၶဝ်ဢမ်ႇႁတ်းၶိုၼ်ႈၵေႃႈ ႁဝ်းၵေႃႈဢမ်ႇႁတ်းၶိုၼ်ႈ ဢဝ်တႃႇဝုၼ်ႇၶႅၵ်ႇၶႃႈႁေၼႃႇ။ ပေႃးပဵၼ်ၶီႈလွင်ႈလွင်ႈမႃး ႁၼ်တႃႇဝုၼ်ႇၶႅၵ်ႇၶႃႈၼႃႇ။ ႁၼ်ၼေႃႈ။ တိုၵ်ႉၵွၼ်ႇ တိုၵ်ႉၵၼ်ၵဝ်ၶႃႈလႄႈ ၶဝ်မီးၽႂ်ပူၼ်ႉၼမ်ႉ ဢၼ်ၶဵဝ်တင်းၼႆႉၶႃႈ ပဵၼ်ဢၼ်လၢႆးႁဵတ်းၼႆဝႆႉၶႃႈ လီလဵဝ်။ ၵူႈပီတႄႉ ႁဝ်းၶႃႈလႆႈသူင်ႇၶႅၵ်ႇၶႃႈဢေႃႈ ၶၢဝ်းၼႆႉ။ ပီၼႆႉတႄႉ တၼ်းလႆႈႁေႃႈၶွၵ်ႉဝႆႉၶႃႈၼႃႇ။ ႁဝ်းၶႃႈၵေႃႈ ၵူဝ်ၶဝ်ယိုဝ်းၵၼ်ၶႃႈဢေႃႈ ၵူဝ်ၺႃးၸၢၵ်ႈမၼ်းၶႃႈ။ ၵူႈပီ ၽွင်းၶၢဝ်းမႆႈၼႆႉ ၵူၼ်းႁေႃႈႁိူဝ်းၶဝ် လႆႈသူင်ႇၶႅၵ်ႇ လုၵ်ႉတီႈဝဵင်းသီႇပေႃႉ ထိုင်ၼမ်ႉၶွႆႈ ၶျွင်းသူင်ႇၼႆႉ 1 ဝၼ်းမွၵ်ႈ 80 ႁွပ်ႈၸိူဝ်းၼႆႉ ပီၼႆႉလႆႈသူင်ႇၶႅၵ်ႇၵမ်ႈၽွင်ႈ 1 ဝၼ်းမွၵ်ႈ 8 ႁွပ်ႈၵူၺ်းၼႆၶႃႈ။ ပႃးလုၵ်ႈလၢၼ်ႁေ ဢၢၼ်းၵႂႃႇလႄႇလၢႆတီႈၶႃႈဢေႃႈ ၼႂ်းဝဵင်းသီႇပေႃႉၼႆႉ။ တီႈၶျွင်းသူင်ႇၵေႃႈ ၸဝ်ႈႁိူဝ်းၶဝ်ၵေႃႈ ဢမ်ႇႁတ်းသူင်ႇ၊ တီႈၼမ်ႉႁူးၼွႆႉၵေႃႈ ပိၵ်ႉၶႃႈ။ ၶဝ်ဝႃႈတႄႉ ငဝ်းလၢႆးဢမ်ႇပေႃးလီၼႆၶႃႈဝႃႈ။ တၢင်ႇဝဵင်းၸိူဝ်းမႃးလႄႇၵေႃႈ လႆႈပွၵ်ႈမိူဝ်းလၢႆလၢႆၵူၺ်းၶႃႈဢေႃႈ။ ၼႂ်းထုင်ႉဝဵင်းသီႇပေႃႉၼႆႉ မီးတီႈဢႅဝ်ႇလႄႇ ဢၼ်မီးၸိုဝ်ႈသဵင်လၢႆတီႈ မိူၼ်ၼင်ႇ ၽြႃးလူင်ၵၢင်ႉမေႃႇ၊ ၼမ်ႉတူၵ်းတၢတ်ႇ၊ ၼမ်ႉႁူးၼွႆႉ၊ ၼမ်ႉၶွႆႈ ၶျွင်းသူင်ႇၸိူဝ်းၼႆႉ။ ၵူၺ်းၵႃႈ ၽွင်းၶၢဝ်းမႆႈၼႆႉ ယွၼ်ႉငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းလႄႈ ၵူၼ်းဢမ်ႇႁတ်းဢႅဝ်ႇလႄႇၵၼ်။ တႄႇဢဝ်ႁၢင်လိူၼ်မၢတ်ႉၶျ်ပူၼ်ႉမႃးၼႆႉ တင်းၾၢႆႇတပ်ႉသိုၵ်း RCSS လႄႈ SSPP ပဵၼ်ပၢင်တိုၵ်းၵၼ်သေ ၵူၼ်းဝၢၼ်ႈၼႂ်းထုင်ႉဝဵင်းသီႇပေႃႉ ၸိူဝ်းဝၢၼ်ႈႁၢတ်ႇလႅၼ်၊ ၶၢႆးမွၼ်၊ ၶျွင်းသူင်ႇ၊ သူၼ်လူင်လႄႈ လၢႆဝၢၼ်ႈ လႆႈဢွၼ်ၵၼ်ပၢႆႈမႃးသွၼ်ႈယူႇ ၼႂ်းဝဵင်းသီႇပေႃႉ ၼပ်ႉလၢႆပၢၵ်ႇ။ ၵူၼ်းပၢႆႈၽေးၸိူဝ်းၼႆႉ ၵမ်ႈၼမ် ပဵၼ်ၵူၼ်းပိုင်ႈဢိင်မႄႈၼမ်ႉတူႈသေ ႁေႃႈႁိူဝ်းသူင်ႇၶႅၵ်ႇ ႁဵတ်းၼႃးႁဵတ်းသူၼ်ၸိူဝ်းၼႆႉၼႆၶႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။